မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ RCSS/SSA ၵႂႃႇၶဝ်ႈႁူမ်ႈပၼ်ႁႅင်း ပၢင်ၵုမ်လူင် ပတ်းပိုၼ်ႉၸိုင်ႈမိူင်း ပႃႇတီႇႁူဝ်သိူဝ် SNLD။ ပၢင်ၵုမ်လူင် ပတ်းပိုၼ်ႉၸိုင်ႈမိူင်း ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD ဢၼ်ၸတ်းႁဵတ်းတီႈႁူင်းႁေႃ ၵူဝ်းၵၢင်ႉ ပွၵ်ႉၽြႃးၶဝ် ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ လႆႈၵႂႃႇၶဝ်ႈႁူမ်ႈပၼ်ႁႅင်းမိူၼ်ၵၼ် ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 26 လိူၼ်မေႇ ပီ 2022 လိူၼ် 6 လွင်ႈ 12 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 9 မူင်း တေႃႇထိုင် ယၢမ်းၵၢင်ဝၼ်း 11 မူင်း ၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၼ်ဢဝ်လုၵ်ႈၸုမ်းသေ ၵႂႃႇၶဝ်ႈႁူမ်ႈပၼ်ႁႅင်း ပၢင်ၵုမ်လူင် ပတ်းပိုၼ်ႉၸိုင်ႈမိူင်း ပႃႇတီႇႁူဝ်သိူဝ် SNLD ဢၼ်ၸတ်းႁဵတ်းတီႈ ႁူင်းႁေႃ ၵူဝ်းၵၢင်ႉ ပွၵ်ႉၽြႃးၶဝ် ဝဵင်းတူၼ်ႈတီး ဝႃႈၼႆ။ ၼႂ်းပၢင်ၵုမ်လူင်ၼၼ်ႉ ယူႇတီႈၸဝ်ႈသိုၵ်းဢုမ်ၶိူဝ်း လႆႈလူဢၢၼ်ႇ ၽိုၼ်လိၵ်ႈ ဢၼ်ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း သူင်ႇယိုၼ်ႈၸူး ပၢင်ၵုမ်လူင် ပတ်းပိုၼ်ႉၸိုင်ႈမိူင်း ပႃႇတီႇႁူဝ်သိူဝ် SNLD ၼၼ်ႉ ဝႃႈၼႆ။ ဝၢႆးပၢင်ၵုမ်လူင် ပတ်းပိုၼ်ႉၸိုင်ႈမိူင်း ပႃႇတီႇႁူဝ်သိူဝ် SNLD ယဝ်ႉတူဝ်ႈလီငၢမ်းၼၼ်ႉ ၸဝ်ႈသိုၵ်းဢုမ်ၶိူဝ်း RCSS/SSA၊ ၸဝ်ႈသူႉ SSPP/SSA၊ ၸဝ်ႈၽူင်းႁၢၼ် SSPP/SSA လႄႈ ၵူၼ်းၼႂ်းၸုမ်းပႃႇတီႇႁူဝ်သိူဝ် လၢႆလၢႆၵေႃႉ လၢႆလၢႆၸဝ်ႈ လႆႈထၢႆႇၶႅပ်းႁၢင်ႈ တီႈမၢႆတွင်းၸွမ်းၵၼ်ၵႂႃႇၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။